ၶူပ်းထူပ်းႁၼ် မူယေႃးၼိူဝ်ႉၵွၼ်ႈ ဢၼ်တူႉဢၼ်ပွမ်တင်းၼမ်။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်ၾၢႆႇတူၺ်းလွမ် ဢႃႇႁႃႇရ တၢင်းၵိၼ်လႄႈ ယႃႈယႃ ออย လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မီးလွင်ႈႁူမ်ႈၵၼ် လၢႆပႃႈလၢႆၾၢႆႇ ၶဝ်ႈၵူတ်ႇထတ်း ႁူင်းၵၢၼ်တီႈၼိုင်ႈ ဢၼ်မီးဝႆႉယူႇတီႈ ဢိူင်ႇပိုင်ႈထွင်လၢင် ၸႄႈဝဵင်းလမ်းလုၵ်ႉၵႃ ၸႄႈတွၼ်ႈပထုမ်ထႃႇၼီႇ ဝၢႆးလင်သေ လႆႈႁပ်ႉႁူႉဝႃႈ မီးလွင်ႈလၵ်ႉလွမ်ႁဵတ်းဢွၵ်ႇ မူယေႃး ၵႆႇယေႃး လႄႈ လုၵ်ႈၸိၼ်ႉၼိူဝ်ႉၵွၼ်ႈ လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ။ ၽိူဝ်ႇဝႃႈ ၽူႈမီးပုၼ်ႈၽွၼ်းၶဝ် ၶဝ်ႈၵူတ်ႇထတ်းၼႆၵေႃႈ ႁူပ်ႉထူပ်းႁၼ် တၢင်းၵိၼ်တၢင်းယမ်ႉ ဢၼ်ဢမ်ႇၸွမ်းပၵ်းပိူင်မၢႆမီႈ တင်းၼမ်တင်းလၢႆ ဢမ်ႇဝႃႈတေပဵၼ် ၵုၼ်ႇၵႃႉတၢင်းၶၢႆ ဢမ်ႇမီးမၢႆ ออย ၵုၼ်ႇၵႃႉတၢင်းၶၢႆ တီႈဢၼ်ဢဝ်မၢႆဢၼ်ၵဝ်ႇၼႆႉမႃးၸႂ်ႉ လႄႈ ၵုၼ်ႇၵႃႉတၢင်းၶၢႆ ဢၼ်ဢဝ်မၢႆဢၼ်တူႉဢၼ်ပွမ်မၼ်းမႃးသႂ်ႇ ႁူမ်ႈယဝ်ႉၼႆၵေႃႈ ပဵၼ်ယူႇ 10,000 ထူင်။ တၢင်းၵိၼ်တၢင်းယမ်ႉၼႆႉ တေမီးယူႇမွၵ်ႈ 20 မိၵ်ႈမၢႆၸိူဝ်းၼႆႉ။ ၼွၵ်ႈလိူဝ်သေၼၼ်ႉ ယင်းၵူတ်ႇထတ်းပႃး ၶိူင်ႈၸႂ်ႉၶူဝ်းတိုဝ်း ဢၼ်ဢဝ်မႃးႁဵတ်းၼိူဝ်ႉၵွၼ်ႈ မူယေႃး လႄႈ ၶိူင်ႈၸၢၵ်ႈလႄႈ ၸိူဝ်းၼႆႉ ပေႃးဝႃႈမႃးၼပ်ႉသွၼ်ႇႁူမ်ႈ ၵႃႈၶၼ်တင်းမူတ်းၼႆၸိုင် တေတူၵ်းယူႇမွၵ်ႈ 7 လၢၼ်ႉဝၢတ်ႇ ၸိူဝ်းၼႆႉ။ ၽူႈမီးပုၼ်ႈၽွၼ်းၶဝ် လႆႈၵူတ်ႇထတ်းသေ လႆႈႁူႉဝႃႈ ႁူင်းၵၢၼ်ဢၼ်ၼႆႉ မိူဝ်ႈဢွၼ်တၢင်းတႄႉၵေႃႈ ယၢမ်ႈလႆႈႁပ်ႉဝႂ်ၶႂၢင်ႉယူႇ။ ၵူၺ်းၵႃႈဝႃႈ ဝႂ်ၶႂၢင်ႉၼႆႉ ဢႃႇယုမၼ်းမူတ်းၵႂႃႇ ၸဵမ်မိူဝ်ႈဝၼ်းထီႉ 31 လိူၼ်ထူၼ်ႈ 12 ပီ 2025 ပေႃးယဝ်ႉၵေႃႈ ဢမ်ႇလႆႈသိုပ်ႇယိုၼ်ႈတေႃႇ ဢႃႇယုမၼ်းထႅင်ႈ ဢမ်ႇလႆႈၽၢၼ်ႇပိူင် လွင်ႈမူတ်းသႂ် တွၼ်ႈၶွင်ႁဵတ်းဢွၵ်ႇ ဢႃႇႁႃႇရတၢင်းၵိၼ်။ ဢၼ်ပဵၼ်ၸဝ်ႈၶွင်ႁူင်းၵၢၼ်ၼၼ်ႉၵေႃႈ ယွမ်းႁပ်ႉဝႃႈ လႆႈပိုတ်ႇႁူင်းၵၢၼ်ၼႆႉမႃး ၶၢဝ်းတၢင်းႁိုင် 10 ပီယဝ်ႉ လႄႈ ဢမ်ႇလႆႈၵႂႃႇယိုၼ်ႈတေႃႇဝႂ်ၶႂၢင်ႉထႅင်ႈတႄႉ။ ႁူင်းၵၢၼ်ၶဝ်ၼၼ်ႉ ႁဵတ်းဢွၵ်ႇ မူယေႃး ၵႆႇယေႃး ၸေႃးၵႆႇ လႄႈ လုၵ်ႈၸိၼ်ႉၼိူဝ်ႉၵွၼ်ႈ လၢႆလၢႆသႅၼ်း သူင်ႇၶၢႆၽၢၼ်ႇတူဝ်တႅၼ်း ပတ်းပိုၼ်ႉတူဝ်ႈမိူင်း ႁဵတ်းဢွၵ်ႇလႆႈ 30 တၼ်ႇတေႃႇလိူၼ် လႄႈ မီးလၢႆးလႆႈၽတ်ႉၽဵင်ႇ 3 လၢၼ်ႉဝၢတ်ႇတေႃႇလိူၼ်။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵူတ်ႇထတ်းထႅင်ႈဝႃႈ ဢႃႇႁႃႇရတၢင်းၵိၼ်ဢၼ်ၼႆႉ ၸွင်ႇလႆႈသႂ်ႇပႃးသၢၼ် ဢၼ်ၸၢင်ႈတိူဝ်ႉၶိူၵ်ႈတေႃႇပၢႆးယူႇလီႁိုဝ် သင်ဝႃႈမီးၼႆၵေႃႈ တေၸၢင်ႈၺႃးဢဝ်တၢင်းၽိတ်းပႃးတွၼ်ႈၼႆႉထႅင်ႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ယွၼ်းပွင်ႇလႅင်းထိုင်ပၼ် ၵူၼ်းၸိူဝ်းဢၼ်ႁဵတ်းဢွၵ်ႇ ၵုၼ်ႇၵႃႉတၢင်းၶၢႆ တၢင်းၵိၼ်တၢင်းယမ်ႉၸိူဝ်းၼၼ်ႉ ႁႂ်ႈတိုဝ်းၵမ်ႁဵတ်းၸွမ်းၼင်ႇပၵ်းပိူင်မၢႆမီႈ ဢၼ်တမ်းဝၢင်းဝႆႉ။ ပေႃးယဝ်ႉၵေႃႈ တေလႆႈယွၼ်းၶႂၢင်ႉ ၼင်ႇထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင်မၢႆမီႈ ႁူမ်ႈပႃးထိုင် ႁၵ်ႉသႃလွင်ႈၶႅမ်ႉလႅပ်ႈ လွင်ႈမူတ်းသႂ် ၼႂ်းတွၼ်ႈၶွင်ႁဵတ်းဢွၵ်ႇ ဢႃႇႁႃႇရတၢင်းၵိၼ် ၸွမ်းၼင်ႇပိူင် GMP ၼႆၶႃႈ။ ၽူႈမီးပုၼ်ႈၽွၼ်းၾၢႆႇပလိၵ်ႈၼႆႉၵေႃႈ ပၼ်ၾၢင်ႉတိုၼ်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ မိူဝ်ႈဝႃႈတေၵႂႃႇသိုဝ်ႉတၢင်းၵိၼ်တၢင်းယမ်ႉၼၼ်ႉ ႁႂ်ႈလႆႈၵူတ်ႇထတ်းတူၺ်းမၢႆ ออย ၵွၼ်ႇတီႈႁဝ်းၶႃႈတေတႅပ်းသိၼ်ၸႂ်ႁႄၵေႃႈသိုဝ်ႉ ပိူဝ်ႈတႃႇႁႂ်ႈမၼ်ႈၸႂ်ဝႃႈ တၢင်းၵိၼ်တၢင်းယမ်ႉ ဢၼ်တီႈႁဝ်းၶႃႈသိုဝ်ႉမႃးၵိၼ်ၼၼ်ႉ ထုၵ်ႇမႅၼ်ႈပၵ်းပိူင်မၢႆမီႈလႄႈ ဢမ်ႇတိူဝ်ႉၶိူၵ်ႈတေႃႇပၢႆးယူႇလီၼႆၶႃႈဢေႃႈ။ မိူဝ်ႈလဵဝ် ဢၼ်ပဵၼ်ၸဝ်ႈၶွင်ႁူင်းၵၢၼ်တႄႉၵေႃႈ ၺႃးဢဝ်တၢင်းၽိတ်းဝႆႉ ဝႃႈလူၺ်ႈလွင်ႈ မီးဝႆႉႁူင်းၵၢၼ် ပိူဝ်ႈႁဵတ်းတၢင်းၵိၼ်တၢင်းယမ်ႉ လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ ႁဵတ်းဢွၵ်ႇဢႃႇႁႃႇရတၢင်းၵိၼ် တီႈဢၼ်ၼႄၾၢင်ႁၢင်ႈမိၵ်ႈမၢႆမၼ်း ဢမ်ႇထုၵ်ႇမႅၼ်ႈ ႁဵတ်းဢွၵ်ႇတၢင်းၵိၼ်တၢင်းယမ်ႉ ဢၼ်တူႉဢၼ်ပွမ်မၼ်းလႄႈ ႁဵတ်းဢွၵ်ႇဢႃႇႁႃႇရတၢင်းၵိၼ် ဢၼ်ဝႂ်ၶႂၢင်ႉမၼ်းမူတ်းဢႃႇယုယဝ်ႉ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတိူဝ်းၶႂၢၵ်ႈႁႃၶေႃႈမုၼ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈ သိုပ်ႇၵႂႃႇဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မီးၽူႈလႂ်ၽႂ်လႆႈၵိၼ်ၵႂႃႇယဝ်ႉၽွင်ႈတႄႉၵေႃႈ ဢမ်ႇႁူႉၼႆၶႃႈၼေႃႈ။ မၢင်ၸိူဝ်းၼႆႉၵေႃႈ တေလႆႈၸႂ်ၵိၼ်ၼႃႇၶႃႈၼေႃႈ လုၵ်ႈၸိၼ်ႉၼိူဝ်ႉၵွၼ်ႈဝႃႈ မူယေႃးဝႃႈၼႆၶႃႈၼႃႇ။ ၼႂ်းၼၼ်ႉၵေႃႈ ပႃးၶၢဝ်သႂ်ႇမၢၵ်ႇႁွမ်ၼႆၶႃႈ။ ပီႈၼွင်ႉႁဝ်းၶႃႈ ၸွင်ႇလႆႈၸႂ်ၵိၼ်ၶႃႈႁိုဝ်။ မိူဝ်ႈလဵဝ်တႄႉ တေသိုဝ်ႉသင်သေဢမ်ႇဝႃႈၶႃႈၼေႃႈ ၵေႃႈလႆႈသတိႁႅင်းယဝ်ႉၼႆဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။